မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် RFA ထီႇဝီႇ ၾၢႆႇတႆးတင်းသဵင်ႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းပၢင်ၵုမ်ႁူဝ်ႁူပ်ႉ 6 လိူၼ် တီႈငဝ်ႈငုၼ်းဝၢၼ်ႈႁႆး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်းသေ ဢွၵ်ႇၶေႃႈပိုၼ်ၽၢဝ်ႇၵဝ်ႈၶေႃႈ ဢၼ်ဢဝ်လွင်ႈငမ်းယဵၼ်ပဵၼ်လၵ်း မိူၼ်ၼင်ႇ တေဢဝ်လွင်ႈငမ်းယဵၼ် ၵႄႈလိတ်ႈပၼ်ႁႃ တႃႇလွင်ႈငမ်းယဵၼ်မၼ်ႈၵႅၼ်ႇ တႃႇပၼ်တၢင်းႁူႉတၢင်းႁၼ်ၵူၼ်းမိူင်း ၸဵမ်ၸိူဝ်းၼႆႉၶႃႈဢေႃႈ။ ၽူႈမီးၸၼ်ႉၸဝ်ႈၼိုင်ႈ တီႈငဝ်ႈငုၼ်းဝၢၼ်ႈႁႆး လၢတ်ႈဝႃႈ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပိူင်လူင်မၼ်း တေဢဝ်လွင်ႈငမ်းယဵၼ် ၵႄႈလိတ်ႈပၼ်ႁႃၵၢၼ်မိူင်း လွင်ႈဢၼ်တူၵ်းလူင်းလႆႈၸႂ်လွင်ႈငမ်းယဵၼ် ၵိုတ်းတိုၵ်းၵၼ်ၸိူဝ်းၼၼ်ႉ ႁႂ်ႈမၼ်းမၼ်ႈၵႅၼ်ႇ တေဢဝ်ၼမ်ႉၸႂ်ပၢင်လူင်ပဵၼ်လၵ်းသေ ၵေႃႇတင်ႈၸိုင်ႈမိူင်းႁူမ်ႈတုမ် ၾႅတ်ႇတရႄႇၸိုင်ႈၸၢင်ႇ တေပၼ်တၢင်းႁူႉတၢင်းႁၼ် လွင်ႈတီႇမူဝ်ႇၶရေႇသီႇ တီႈၵူၼ်းမိူင်း တေၶတ်းၸႂ်ႁႂ်ႈပၵ်းပိူင်မႂ်ႇမီးသုမ်ႇငမ်း ႁွတ်ႈထိုင်ၵူၼ်းမိူင်း တေတုၵ်းယွၼ်း ပိူဝ်ႈတႃႇႁႂ်ႈၵူၼ်းတူၵ်းၶွၵ်ႈၵၢၼ်မိူင်းဢွၵ်ႇပူၼ်ႉ ပိူဝ်ႈတႃႇၽဵဝ်ႈယႃႈမဝ်းၵမ် ၸဵမ်ၸိူဝ်းၼႆႉ။ ပၢင်ၵုမ်ၸတ်းႁဵတ်း 6 ဝၼ်း ဝၼ်းထီႉ 2 တေႃႇထိုင်ဝၼ်းထီႉ 8 လိူၼ်ၸူႇလၢႆႇ ၽူႈၼမ်းၼႃႈ ၸွမ်သိုၵ်းသိူဝ်ထႅၼ်း ဢွၼ်ႁူဝ် မီးၽူႈၶဝ်ႈၵေႃႇငဝ်ႈငုၼ်း 13 ၵေႃႉ၊ ၵႅမ်ၽူႈၶဝ်ႈၵေႃႇငဝ်ႈငုၼ်း သၢမ်ၵေႃႉလႄႈ ၽူႈမီးၸၼ်ႉ 78 ၵေႃႉ။ ၾၢႆႇၼိုင်ႈတၢင်းၼိုင်ႈ ၵေႃႇၵပ်းသၢၼ်ၵူၼ်းၼုမ်ႇၸိုင်ႈတႆး SSYNC ဢွၼ်ႁူဝ်ၸတ်းႁဵတ်း ပၢင်သွၼ်ပိုၼ်ႉႁူႉၵၢၼ်ပၢႆးမိူင်း တီႈငဝ်ႈငုၼ်းဝၢၼ်ႈႁႆး ယိူင်းဢၢၼ်းပိူင်လူင် ပိူဝ်ႈတႃႇႁႂ်ႈၵူၼ်းၼုမ်ႇႁူႉတၼ်းၵၢၼ်မိူင်းသေ မေႃထတ်းသၢင်ငဝ်းလၢႆးၵၢၼ်မိူင်း သႂ်ႇၸိုဝ်ႈဝႃႈ ပၢင်ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ ၾၢႆႇပၢႆးမိူင်းၸိုင်ႈတႆး။ ပၢင်သွၼ်ၼၼ်ႉ တႄႇဝၼ်းထီႉ 24 လိူၼ်ၸုၼ်ႇ ထိုင်ဝၼ်းထီႉ 5 လိူၼ်ၸူႇလၢႆႇ မီးၵူၼ်းၼုမ်ႇၸၢႆးယိင်း ၼႂ်းၸႄႈဝဵင်းၵေးသီး၊ မိူင်းၼွင်၊ မိူင်းသူႈ၊ မိူင်းယႆ၊ တၢင်ႉယၢၼ်း၊ သီႇပေႃႉ၊ ၼမ်ႉတူႈ ၸိူဝ်းၼႆႉ ၶဝ်ႈႁူမ်ႈၶိုၼ်ႈႁဵၼ်း တင်းမူတ်း 85 ၵေႃႉ။ ၵဵဝ်ႇၵပ်းပၢင်သွၼ်ၼႆႉ ၸၢႆးသႅင်မိူင်း ၽူႈၸတ်းၵၢၼ်ၸုမ်းၶမ်းၵူႇ ထၢၼ်ႈလဵပ်ႈႁဵၼ်းလႄႈ ႁုၼ်ႇမုၼ်း လၢတ်ႈဝႃႈ ၸဵမ်မိူဝ်ႈပီၵွၼ်ႇပူၼ်ႉမႃးၼၼ်ႉၶႃႈၼေႃႈ လႄႈ ၵူၼ်းၼုမ်ႇႁဝ်းၶႃႈၼႆႉ ႁႂ်ႈပေႃးၸႂ်ႉႁဵတ်းပၢင်သွၼ် မိူၼ်ၼင်ႇႁဝ်းလႆႈလႄႈ ၸိူင်ႉၼင်ႇၼႆၼႆႉ မၼ်းၼၢၼ်းမီးမႃးယဝ်ႉၼႃႇလႃႈ။ ၶၢဝ်းယၢမ်း တီႈတၢင်းၵေႃႈ တိုၵ်ႉပၼ်ၼႆ ႁဝ်းၶႃႈၶတ်းၸႂ် ပိုတ်ႇပၢင်သွၼ် ၼႂ်းမိူင်းတႆးပွတ်းၵၢင်ၼႆႉ ပႆႇယၢမ်ႈမီးမႃးသေပွၵ်ႈၼၼ်ႉလႄႈ ပိုၼ်းၼၼ်ႉၵေႃႈ မၼ်းၵႂႃႇၵၼ်ႁႅင်းၼႃႇ။ ၵူၺ်းၵႃႈ ၽွၼ်းလီမၼ်းတႄႉ ၵူၼ်းၼုမ်ႇၵမ်ႈၽွင်ႈၼမ်ၼႆႉ ၶဝ်ႈၸႂ်မႃးၼႂ်းၵၢၼ်မိူင်းၼႆႉ ၼႆႉဝႃႈပဵၼ်ၽွၼ်းလီ ယႂ်ႇယႂ်ႇလူင်လူင်လၢင်လၢင်။ ၵွပ်ႈပိူဝ်ႈသင်လႄႈ မိူင်းတႆးၼႆႉ ပေႃးဝႃႈပဵၼ်ၵၢၼ်ပၢႆးမိူင်းၼိုင်ႈဢၼ်ၼႆႉ ႁဝ်းၶႃႈ ႁၼ်ထိုင်ဝႃႈ ၵူၼ်းၼုမ်ႇၵမ်ႈၼမ်ၼႆႉ ၵူဝ်ၵူဝ်ႁေႁေၼၼ်ႉၶႃႈၼႃႇၼေႃႈ။ လႄႈၼႆႉဝႃႈ ႁႃထၢတ်ႈႁၼ်ႁႃၼႆႉ ၶဝ်ႈပႃးတူင်ႉၼိုင်မႃး လႄႈၵေႃႈ ဢုပ်ႇၵုမ်ၵၼ်ပႃးပႃးၼႆႉ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လႆႈတင်းမီးႁႅင်းၼိုင်ႈဢၼ်ၶႃႈဢေႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD၊ တီႇမူဝ်ႇၶရႅတ်ႉတိၵ်ႉ ပႃႇတီႇၸၢဝ်းၶိူဝ်းတႆး ႁိုဝ် ပႃႇတီႇသိူဝ်ၽိူၵ်ႇ SNDP၊ ၸုမ်းသိုဝ်ႇသၢႆပႅၼ်း၊ ၸုမ်းသိုဝ်ႇၵေႃႉလီ၊ ၵေႃႇၵပ်းသၢၼ်ၵူၼ်းၼုမ်ႇၸိုင်ႈတႆး SSYNC၊ ၸုမ်းၶမ်းၵူႇ ထၢၼ်ႈလဵပ်ႈႁဵၼ်းလႄႈ ႁုၼ်ႇမုၼ်းၶဝ် ပူင်သွၼ်ပၼ် ၵဵဝ်ႇၵပ်းလွင်ႈ ပိုၼ်ႉႁူႉပိူင်ငဝ်ႈပိုင်းမိူင်း၊ ၾၢင်ႁၢင်ႈလူင်ပွင်ၸိုင်ႈ တီႇမူဝ်ႇၶရေႇသီႇ၊ လွၵ်းပိူင်လၢႆးလိူၵ်ႈတင်ႈ၊ လွၵ်းတွၼ်ႈၵူၼ်းၼုမ်ႇၼႂ်းၵၢၼ်မိူင်း၊ ပိူင်ငဝ်ႈပိုင်းမိူင်း 2008၊ ပိုၼ်းမိူင်းတႆးမိူင်းမၢၼ်ႈ၊ သၢႆငၢႆငဝ်းလၢႆးၵၢၼ်မိူင်းမိူင်းမၢၼ်ႈမိူဝ်ႈလဵဝ်၊ လွင်ႈႁဵတ်းလၢႆးသၢင်ႈလူင်ပွင်ၸိုင်ႈ 2010 လႄႈ တူဝ်ထူပ်းၼႂ်းသၽႃးၸိုင်ႈမိူင်းတႆး ၸဵမ်ၸိူဝ်းၼႆႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။